မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းသုၼ်ႇလႆႈသုၼ်ႇပဵၼ် တုၵ်းယွၼ်း UNSC ႁႂ်ႈပိၵ်ႉဢိုတ်းၵၢၼ်ၵႃႉၶၢႆၶိူင်ႈယိပ်းၵွင်ႈၵၢင်ႇပၼ်တပ်ႉသိုၵ်းမၢၼ်ႈ။ မိူဝ်ႈဝႃး ဝၼ်းထီႉ 12 လိူၼ်မေႇ ပီ 2022 လိူၼ် 6 မႂ်ႇ 13 ၶမ်ႈ ပီတႆး 2116 ၼီႈ ၸုမ်းတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်း Fortify Rights တိုၵ်းသူၼ်းထိုင် ၶွင်ႇသီႇၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉ UNSC ႁႂ်ႈၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ တႃႇႁႂ်ႈၵိုတ်းယင်ႉပႅတ်ႈ ၵၢၼ်ၵႃႉၶၢႆၶိူင်ႈယိပ်းၵွင်ႈၵၢင်ႇပၼ်တပ်ႉသိုၵ်းမၢၼ်ႈၼႆယဝ်ႉ။ ၼွၵ်ႈလိူဝ်သေ ပိၵ်ႉဢိုတ်းၵၢၼ်ၵႃႉၶၢႆၶိူင်ႈယိပ်းၵွင်ႈၵၢင်ႇပၼ်တပ်ႉသိုၵ်းမၢၼ်ႈယဝ်ႉ ႁႂ်ႈတႅပ်းတတ်းႁႃသဵၼ်ႈတၢင်း တႃႇဢဝ်တၢင်းၽိတ်းသိုၵ်းမၢၼ်ႈ တီႈလုမ်းတြႃးရႃႇၸဝၢတ်ႈၵူႈမိူင်းမိူင်း ICC သေ ၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်ဝႃႈၼႆ။ ပႅၵ်ႉသမ်ႉဝႃႈ လႆႈၶေႃႈတူၵ်းလူင်း ဢႃႇသီႇယၼ်ႇႁႃႈၶေႃႈ တႃႇၵႄႈလိတ်ႈပၼ်ႁႃၵၢၼ်မိူင်း မိူင်းႁူမ်ႈတုမ်လႆႈသေတႃႉၵေႃႈ တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈသမ်ႉ ယင်းတိုၵ်ႉပူၼ်ႉပႅၼ်ၶေႃႈတူၵ်းလူင်းဢႃႇသီႇယၼ်ႇ ၶႃႈႁႅမ်ၵူၼ်းမိူင်းလႄႈ ၸုတ်ႇၽဝ်ႁိူၼ်းယေးၵူၼ်းမိူင်းထႅင်ႈတင်းၼမ် ဢမ်ႇထၢတ်ႇဢမ်ႇဝႆးယူႇယဝ်ႉ။ ယွၼ်ႉၼၼ် တႃႇတေၵိုတ်းယိုတ်းလႆႈ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၸိူဝ်းၼႆႉၼၼ်ႉ ပုၼ်ႈၽွၼ်းမီးတီႈ ၸုမ်းၶွင်ႇသီႇၽၢႆႇႁူမ်ႇလူမ်ႈ ၸၢတ်ႈၸိုင်ႈလုမ်ႈၾႃႉဝႆႉယူႇ။ ထႅင်ႈလွင်ႈၼိုင်ႈၵေႃႈ ၼင်ႇႁိုဝ်ပေႃးတေၵိုတ်းယိုတ်းလႆႈ ၵၢၼ်ၵႃႉၶၢႆၶိူင်ႈယိပ်းၵွင်ႈၵၢင်ႇပၼ်တပ်ႉသိုၵ်းမၢၼ်ႈလႆႈၼၼ်ႉ ပိူင်လူင်မၼ်းတႄႉ ၵူႈမိူင်းမိူင်း လူဝ်ႇလႆႈႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵႂႃႇယူႇၼႆ တိုၵ်းသူၼ်းဝႆႉၼင်ႇၼႆ။ ၸုမ်း Fortify Rights ၸီႉၸမ်လၢတ်ႈဝႆႉဝႃႈ တပ်ႉသိုၵ်းမၢၼ်ႈပူၼ်ႉပႅၼ်ၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်း ပူၼ်ႉပႅၼ်ၼိူဝ်ၵူၼ်းမိူင်းၸၢဝ်းၶိူဝ်းၼႂ်းမိူင်းလႄႈ ပူၼ်ႉပႅၼ်ရႃႇၸဝၢတ်ႈသိုၵ်းၸိူဝ်းၼႆႉသေ လွင်ႈတၢင်းၸိူဝ်းၼႆႉ သိုၵ်းမၢၼ်ႈတိုၼ်းတေလႆႈဢဝ်ပုၼ်ႈၽွၼ်းသႂ်ႇတႅၼ်းပၼ်ၶိုၼ်း။ သင်ဢမ်ႇၼၼ် တေပဵၼ်လွင်ႈၶဵင်ႇတႃႉတေႃႇလွင်ႈႁူမ်ႇလူမ်ႈလႄႈ လွင်ႈငမ်းယဵၼ်ၵူႈမိူင်းမိူင်းၼႂ်းလုမ်ႈၾႃႉၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်ၶႃႈ။